မႂ်ႇသုင်ၶႃႈ။ မိူဝ်ႈၼႆႉၵေႃႈ မႃးႁူပ်ႉၺႃးၵၼ် ၼႂ်းဝၼ်းထီႉ 11 ၶႃႈ လိူၼ်ထူၼ်ႈ 10 2025 တွၼ်ႈတႃႇဝၼ်းမိူဝ်ႈၼႆႉၶႃႈ မီးၶၢဝ်ႇငၢဝ်းယူႇ သွင်ႁူဝ်ၶေႃႈၶၢဝ်ႇ။ ႁူဝ်ၶေႃႈၶၢဝ်ႇထီႉၼိုင်ႈ ၸုမ်းသိုၵ်းလုၵ်ႉၽိုၼ်ႉလႄႈ သိုၵ်းမၢၼ်ႈ ပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်း တီႈလွႆမႆႉသၢင်းၶမ်းၶႃႈ ပီႈၼွင်ႉၶႃႈ၊ ယူႇၼႂ်းၸႄႈဝဵင်းပၢင်လွင်း မိူင်းသၼ်လွႆ ၸိုင်ႈတႆးပွတ်းၸၢၼ်းၶႃႈ။ ႁူဝ်ၶေႃႈၶၢဝ်ႇထီႉသွင် သိုၵ်းမၢၼ်ႈ မၢၵ်ႇယွပ်းပၼ် ၸုမ်းသိုၵ်းလွႆတဢၢင်း TNLA တီႈဝဵင်းမိူင်းၵုတ်ႈ လႄႈ ဝဵင်းမိူင်းမိတ်ႈ ႁၢဝ်ႈႁႅင်းၶႃႈ ဝၼ်းမိူဝ်ႈၼႆႉ။ ဢေႃႈ ပီႈၼွင်ႉၶႃႈ မႃးတူၺ်းႁူဝ်ၶေႃႈၶၢဝ်ႇထီႉၼိုင်ႈ ဢွၼ်တၢင်းသုတ်းၶႃႈ။ ဝၼ်းမိူဝ်ႈၼႆႉ တေလႆႈႁၼ်ဝႃႈ ၸုမ်းသိုၵ်းမၢၼ်ႈလႄႈ တင်းၸုမ်းသိုၵ်းၶွၼ်ႉတဝ်ႉမၢၼ်ႈ PNO ႁႅင်းသိုၵ်းတင်းၼမ် ၼပ်ႉႁူဝ်ပၢၵ်ႇ ၼပ်ႉႁူဝ်ႁဵင်ၵေႃႈဝႃႈ လႄႈ ၸုမ်းသိုၵ်းမွင်ႇမၢၼ်ႈ ဝၼ်းမိူဝ်ႈၼႆႉ လႆႈႁႅင်းသိုၵ်းသေလႄႈ ပဵၼ်ပၢင်တိုၵ်းၵၼ် တင်းၸုမ်းသိုၵ်းလုၵ်ႉၽိုၼ်ႉ ပီႈၼွင်ႉယၢင်းၶဝ် လႄႈ PDF လႆႈပဵၼ်ပၢင်တိုၵ်းၵၼ် တီႈလွႆမႆႉသၢင်းၶမ်း ယူႇတီႈၸႄႈဝဵင်းပၢင်လွင်းၶႃႈ မိူင်းသၼ်လွႆ ၸိုင်ႈတႆးပွတ်းၸၢၼ်း။ ၵျွၵ်ႉၽြႃးလွႆမႆႉသၢင်းၼႆႉ ပီႈၼွင်ႉၵူၼ်းမိူင်းၼႂ်းပိုၼ်ႉတီႈလၢတ်ႈဝႃႈ တူၺ်းၵႂႃႇတၢင်းလႂ်ၵေႃႈ ႁၼ်ၵႂႃႇလၢႆဝၢၼ်ႈ တီႈမီးၸမ်ႁိမ်းႁွမ်း လွႆမႆႉသၢင်းၶႃႈ ပီႈၼွင်ႉၶႃႈ။ ၵျွၵ်ႉၽြႃး ဢၼ်မီးယူႇတီႈၼိူဝ်သၼ်လွႆ မိူဝ်ႈပူၼ်ႉမႃး ၸုမ်းသိုၵ်းလုၵ်ႉၽိုၼ်ႉ ၶွၼ်ႈႁႅင်းၵၼ်သေလႄႈ ၶဝ်ႈလေႃႇတိုၵ်း လႄႈ ၵုမ်းၵမ်လႆႈ။ ၵူၺ်းၵႃႈ ဝၼ်းမိူဝ်ႈၼႆႉ တေလႆႈႁၼ်ဝႃႈ ၸုမ်းသိုၵ်းမွင်ႇမၢၼ်ႈၶဝ် ဢဝ်ႁႅင်းသိုၵ်း ၼပ်ႉႁူဝ်ႁဵင်သေ ၶဝ်ႈလေႃႇ။ သိုၵ်းမၢၼ်ႈ ၸႂ်ႉလွၵ်းလၢႆးပၢႆးတိုၵ်းလၢႆၽၢႆႇ ဢမ်ႇဝႃႈတေပဵၼ် တပ်ႉၵွင်လူင်ဝဵင်းၽၢႆၶုၼ် ခမရ 336 ၵေႃႈ ယိုဝ်းၵွင်လူင်သႂ်ႇ ၸုမ်းသိုၵ်းလုၵ်ႉၽိုၼ်ႉ။ ၸုမ်းသိုၵ်းလုၵ်ႉၽိုၼ်ႉၶဝ် ဢမ်ႇဝႃႈတေပဵၼ် ၸုမ်းသိုၵ်းပီႈၼွင်ႉယၢင်းႁႃႉ PDF ဝဵင်းမိူင်းပၢႆး လႄႈ ၽၢႆၶုၼ် ႁူမ်ႈႁႅင်းၵၼ်သေ လေႃႇတိုၵ်းဢဝ် ၵျွၵ်ႉၽြႃး လွႆမႆႉသၢင်းၶမ်းလႆႈၶႃႈ မိူဝ်ႈဝၼ်းထီႉ 8 ပူၼ်ႉမႃး။ ထိုင်မႃး မိူဝ်ႈဝႃး ဝၼ်းထီႉ 10 ၶႃႈ ၸုမ်းသိုၵ်းမွင်ႇမၢၼ်ႈ လႄႈ ပျီႇတူႉၸိတ်ႉပဢူဝ်း PNO ၸုမ်းၶွၼ်ႉတဝ်ႉမၢၼ်ႈ ဢဝ်ႁႅင်းသိုၵ်း ၼပ်ႉႁူဝ်ပၢၵ်ႇ ၼပ်ႉႁူဝ်ႁဵင်သေ ၶဝ်ႈလေႃႇ ၶုပ်ႉသိမ်း လႄႈ ၵုမ်းၵမ်လႆႈ လွႆမႆႉသၢင်း ဢမ်ႇၼၼ် ၵျွၵ်ႉၽြႃး လွႆမႆႉသၢင်းၶမ်းၶႃႈ ပီႈၼွင်ႉၶႃႈ ယူႇတီႈဝဵင်းပၢင်လွင်း။ ၸုမ်းသိုၵ်းမွင်ႇမၢၼ်ႈ လႄႈ ပျီႇတူႉၸိတ်ႉပဢူဝ်း PNO ၶုပ်ႉသိမ်းလႆႈ ယဝ်ႉယႃႇ ၶႄႇၶႄႇလီငၢမ်း ပဵၼ်တၢင်းၵၢၼ်ၵႂႃႇၶႃႈ။ ၵွပ်ႈၼၼ် ဝၼ်းမိူဝ်ႈၼႆႉ လွႆဢၼ်သုင် လႄႈ ၵျွၵ်ႉၽြႃး ဢၼ်မီးဝႆႉတီႈၼိူဝ်သၼ်လွႆ ဝဵင်းပၢင်လွင်းၼၼ်ႉ ၵျွၵ်ႉၽြႃးထမ်ႈ လွႆမႆႉသၢင်း ဢမ်ႇၼၼ် လွႆမႆႉသၢင်းၶမ်း ထုၵ်ႇၸုမ်းသိုၵ်းမွင်ႇမၢၼ်ႈ လႄႈ PNO ၶဝ် ၶဝ်ႈမႃးၶုပ်ႉသိမ်း လႄႈ ၵုမ်းၵမ်လႆႈၶိုၼ်း ပဵၼ်တီႈယဝ်ႉယႃႇ ၶႄႇၶႄႇလီငၢမ်းၵႂႃႇၶႃႈ ပီႈၼွင်ႉၶႃႈ။ ဝၼ်းမိူဝ်ႈၼႆႉ ပေႃးၶႃႈမႃးတူၺ်း ဝၼ်းမိူဝ်ႈၼႆႉ ပီႈၼွင်ႉပဢူဝ်းၶဝ် ႁတ်းတိုၵ်းႁတ်းတၢႆ ဢဝ်သၢႆၸႂ်လႅၵ်ႈ ပိူဝ်ႈတႃႇတေလႆႈပဵၼ်ၶွၼ်ႉတဝ်ႉမၢၼ်ႈသေလႄႈ ယူႇသဝ်းဢဝ်ၵႂႃႇ ၼႂ်းမိူင်းသၼ်လွႆ ၸိုင်ႈတႆးပွတ်းၸၢၼ်းႁဝ်းၶႃႈ။ ၸုမ်းသိုၵ်းပီႈၼွင်ႉပဢူဝ်းၶဝ် ဝၼ်းမိူဝ်ႈၼႆႉ တေလႆႈဝႃႈ ဢဝ်သၢႆၸႂ်လႅၵ်ႈ ႁတ်းတိုၵ်းႁတ်းတၢႆ ဢမ်ႇၵူဝ်တၢႆၶႃႈ။ ပေႃးလႆႈမီးၼႃႈတီႈၵုမ်းၵမ်ၵႂႃႇ ၸုမ်းသိုၵ်းဢၢႆႈမွင်ႇမၢၼ်ႈၶဝ်ၵေႃႈ ႁဵတ်းလႆႈ။ ပဵၼ်ပၢင်တိုၵ်းၵၼ်တင်းပီႈၼွင်ႉပဢူဝ်းလုၵ်ႉၽိုၼ်ႉမိူၼ်ၵၼ် ၶဝ်ၵေႃႈတိုၵ်းမႃး ၶႃႈႁႅမ်တၢႆ ပီႈၼွင်ႉၵူၼ်းမိူင်း လႄႈတင်း ၸုမ်းသိုၵ်းလုၵ်ႉၽိုၼ်ႉမိူၼ်ၵၼ် မိူၼ်ၼင်ႇ TNLA ၶဝ်ၵေႃႈႁဵတ်းမႃးမိူၼ်ၵၼ်ၶႃႈ။ ၵွပ်ႈၼၼ်လႄႈ ဝၼ်းမိူဝ်ႈၼႆႉ တႃႇလႆႈမႃးလွင်ႈၶိုၼ်ႈယႂ်ႇ ဢမ်ႇၼၼ် လွင်ႈၼႃႈတီႈၵုမ်းၵမ် ပီႈၼွင်ႉပဢူဝ်း PNO ၸုမ်းၶွၼ်ႉတဝ်ႉမၢၼ်ႈၵေႃႈ ႁဵတ်းလႆႈၵူႈလၢႆး ၵူႈပၢႆးလႄႈ ၵူႈၽၢႆႇၶႃႈ။ ၼႆႉၵေႃႈပဵၼ်ငဝ်းလၢႆးပၢင်တိုၵ်း ၼႃႈသိုၵ်း တီႈလွႆၽြႃးထမ်ႈ ဢမ်ႇၼၼ် ၵျွၵ်ႉၽြႃး တီႈဝဵင်းပၢင်လွင်းၶႃႈ ပီႈၼွင်ႉၶႃႈ။ သိုၵ်းမၢၼ်ႈလႄႈ PNO ၶဝ် ၶဝ်ႈၶုပ်ႉသိမ်းလႄႈ လိုပ်ႈတိုၵ်းလႄႈ လိုပ်ႈလမ်း ၸုမ်းသိုၵ်းလုၵ်ႉၽိုၼ်ႉ ထွႆထွၼ်သိုၵ်းဢွၵ်ႇၼႂ်းပိုၼ်ႉတီႈၶႃႈ။ ဢေႃႈၶႃႈ သိုပ်ႇၼႆႉၶႃႈ မႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇထီႉသွင်ၶႃႈ။ ငဝ်းလၢႆးပၢင်တိုၵ်းၼႃႈသိုၵ်း တီႈမိူင်းသၼ်လွႆ ၸိုင်ႈတႆးပွတ်းႁွင်ႇႁဝ်းၶႃႈၼၼ်ႉ ၸုမ်းသိုၵ်းမွင်ႇမၢၼ်ႈၶဝ် ဢဝ်ႁိူဝ်းမိၼ်ၶဝ်ႈငူတ်ႈပၼ်ထႅင်ႈ တီႈဝဵင်းမိူင်းၵုတ်ႈ သေဢမ်ႇၵႃး ႁူမ်ႈပႃးထႅင်ႈ တီႈဝဵင်းမိူင်းမိတ်ႈၶႃႈ ပီႈၼွင်ႉၶႃႈ။ ယၢမ်းလဵဝ် တေလႆႈႁၼ်ဝႃႈ ၼႃႈတီႈၵုမ်းၵမ် ၸုမ်းသိုၵ်းလွႆတဢၢင်း TNLA ၸုမ်းဢၼ်ၶႂ်ႈလႆႈပိၼ်ႇၼႄမိူင်းတႆးႁဝ်းၶႃႈၼၼ်ႉ လႆႈၵူဝ်လႆႈႁႄ လႆႈၶီလႆႈမႆႈဝႆႉၶႃႈ ဝၼ်းမိူဝ်ႈၼႆႉ ယွၼ်ႉဝႃႈ ၸုမ်းသိုၵ်းဢၢႆႈမွင်ႇမၢၼ်ႈၶဝ် ဢဝ်ႁိူဝ်းမိၼ်ၶဝ်ႈတဝ်လႄႈ ပွႆႇမၢၵ်ႇ မိူဝ်ႈဝႃးမႃးထိုင်မိူဝ်ႈၼႆႉ။ လႄႈ ဢၼ်ဝႃႈသိုၵ်းမၢၼ်ႈၶဝ် ဢဝ်ႁိူဝ်းမိၼ်ၶဝ်ႈပွႆႇမၢၵ်ႇ ၵျၢမ်းဝႆႉၶႃႈ တီႈၼႂ်းဝဵင်းမိူင်းၵုတ်ႈ လႄႈ ၼႂ်းဝဵင်းမိူင်းမိတ်ႈ သွင်ဢွင်ႈတီႈ။ မိူဝ်ႈဝႃးမႃးထိုင်မိူဝ်ႈၼႆႉၵူၺ်း ၵူၼ်းမိူင်းလူႉတၢႆမွၵ်ႈ 10 ပၢႆၶႃႈ မၢတ်ႇၸဵပ်းထႅင်ႈ ၵမ် 10 ၵေႃႉ။ သိုၵ်းမၢၼ်ႈၶဝ် ဝၼ်းမိူဝ်ႈၼႆႉ ႁဵတ်းၵူႈလၢႆးၵူႈပၢႆးလႄႈ ၵူႈၽၢႆႇ ၼင်ႇႁိုဝ်ပေႃးတေလႆႈၶိုၼ်းၼႃႈတီႈၵုမ်းၵမ် မိူင်းတႆးႁဝ်းၶႃႈၼၼ်ႉ။ သိုၵ်းမၢၼ်ႈယူႇသဝ်းမႃးပီယၢဝ်းယဝ်ႉၵေႃႈ ၶၢဝ်းႁိုင် သိုၵ်းမၢၼ်ႈဝူၼ်ႉဝႃႈ မိူင်းတႆးၵေႃႈမိူၼ်မိူင်းမၢၼ်ႈ ယွၼ်ႉမၢၼ်ႈၵေႃႈၶႂ်ႈလႆႈမိူင်းတႆး TNLA ၶဝ်ၵေႃႈၶႂ်ႈလႆႈပီႇၼႄႇ ပလွင်ႈ ပီႇၼႄႇ။ ၵွပ်ႈၼၼ် ဝၼ်းမိူဝ်ႈၼႆႉ ႁဝ်းၶႃႈလႆႈႁၼ်ယဝ်ႉဝႃႈ မိူင်းတႆးႁဝ်းၶႃႈ ပဵၼ်ၶွင်လဵၼ်ႈၶဝ်၊ ၶဝ်ၶႂ်ႈႁဵတ်းသင်တီႈမိူင်းတႆးၵေႃႈလႆႈ၊ ဢဝ်မၢၵ်ႇပွႆႇသႂ်ႇမိူင်းတႆး ၽဝ်မိူင်းတႆး ႁဵတ်းသင်ၵူႈလၢႆးၵူႈပၢႆးၵူႈၽၢႆႇ ၼႂ်းၽႅၼ်ႇလိၼ်ၸိုင်ႈတႆး။ ပီႈၼွင်ႉတႆးၽႅၼ်ႇလိၼ်ယႂ်ႇႁဝ်းၶႃႈတႄႉ ဢမ်ႇလႆႈၼမ်ႉတွၼ်းၽွၼ်းလီသင်။ သိုၵ်းမၢၼ်ႈယူႇၵေႃႈ လႆႈႁဵတ်းၶီႈၶႃႈၶဝ်၊ သိုၵ်းလွႆယူႇၵေႃႈ ဢဝ်လႄႈၵဵပ်းသိုၵ်းၵေႃႈ ႁဵတ်းၶႃႈၶဝ်မိူၼ်ၵၼ်ၶႃႈ။ ၵွပ်ႈၼၼ် ဝၼ်းမိူဝ်ႈၼႆႉ ဢၼ်လႆႈပဵၼ်ပၢင်တိုၵ်းၼႃႈသိုၵ်းယူႇ တီႈၼႂ်းၽႅၼ်ႇလိၼ်ၸိုင်ႈတႆးႁဝ်းၶႃႈၼၼ်ႉ ပီႈၼွင်ႉတႆးႁဝ်းၶႃႈ ဢမ်ႇလႆႈၼမ်ႉတွၼ်းၽွၼ်းလီသင်၊ လိူဝ်သေလႆႈၵႂၢင် လႆႈဝူၼ်ႉ လႆႈပၢႆႈ လႆႈယၢႆႈ လႆႈပဵၼ်ၼမ်ႉႁူၼမ်ႉတႃ ၼမ်ႉတႃတူၵ်းမူၵ်းတႃယွႆႉ ယွၼ်ႉဝႃႈပၢင်တိုၵ်းပဵၼ်ယူႇၵူႈဝၼ်း ပဵၼ်ယူႇၵူႈၶိင်ႇ။ ပၢင်တိုၵ်းဢမ်ႇပဵၼ်ၵေႃႈ ႁိူဝ်းမိၼ်မႃးပွႆႇမၢၵ်ႇသႂ်ႇၵူႈၶိင်ႇၶၢဝ်းယၢမ်း ၼႂ်းပိုၼ်ႉတီႈၵုမ်းၵမ် ၸုမ်းသိုၵ်းလွႆတဢၢင်း TNLA။ ဝၼ်းမိူဝ်ႈၼႆႉ တေလႆႈဝႃႈ ၽၢႆႇတၢင်းၽူႈၶၢၼ်ပၢၵ်ႇၶွင်ၸုမ်းသိုၵ်းလုၵ်ႉၽိုၼ်ႉၶဝ် TNLA ၵေႃႈ ဢွၵ်ႇမႃးယွမ်းႁပ်ႉဝႃႈ လိူၼ်ထီႉ 9 ထိုင်လိူၼ်ထီႉ 10 ၶၢဝ်းတၢင်း 2 လိူၼ် ၵူၼ်းမိူင်းလူႉတၢႆယဝ်ႉ မွၵ်ႈ 30 ပၢႆ မၢတ်ႇၸဵပ်းထႅင်ႈ ၸမ် 50 ၵေႃႉ ဝႃႈၼႆ။ ၼႃႈတီႈၵုမ်းၵမ် မိူၼ်ၼင်ႇတီႈဝဵင်းသီႇပေႃႉ ႁူမ်ႈပႃးထႅင်ႈ ဝဵင်းၼမ်ႉသၼ်ႇ မၢၼ်ႈတူင်ႈ ဝဵင်းမိူင်းၵုတ်ႈ လႄႈ မိူင်းမိတ်ႈၶႃႈ ပီႈၼွင်ႉၶႃႈ လၢႆဢွင်ႈတီႈ ဢၼ်ပဵၼ်ၼႃႈတီႈၵုမ်းၵမ်ၶွင်ၸုမ်းသိုၵ်းလွႆတဢၢင်း TNLA ၼၼ်ႉ ထုၵ်ႇၸုမ်းသိုၵ်းမွင်ႇမၢၼ်ႈ လႄႈ မိၼ်းဢွင်ႇလၢႆႇၶဝ် ဢဝ်ႁိူဝ်းမိၼ်ၶဝ်ႈတဝ် လႄႈ ပွႆႇမၢၵ်ႇၵဝ်းယႃႉ ႁဵတ်းႁႂ်ႈၵူၼ်းမိူင်းလူႉတၢႆ လႄႈ မၢတ်ႇၸဵပ်းၼမ်ဝႆႉ ဝႃႈၼႆ။ TNLA ၶဝ်လၢတ်ႈဝႃႈ တေဢမ်ႇပွႆႇၽႃႈမိူင်းတႆး တေၶတ်းၸႂ် ဢဝ်ၼႃႈဢူၵ်းႁဵတ်းတမ်ႇတိူင်း ၵႅတ်ႇၶႄႁႄႉၵင်ႈပၼ် ၼႃႈတီႈၵုမ်းၵမ်ၵႂႃႇ။ ၵူၺ်းၶဝ်ဢမ်ႇလႆႈၵႅတ်ႇၶႄႁႄႉၵင်ႈပၼ် ၽႅၼ်ႇလိၼ်ၸိုင်ႈတႆးႁဝ်းၶႃႈ ပီႈၼွင်ႉၶႃႈ။ ယွၼ်ႉဝႃႈ ၶဝ်ၶႂ်ႈလႆႈမိူင်းတႆးမိူၼ်ၵၼ်။ ၵွပ်ႈၼၼ်လႄႈ ပၢင်တိုၵ်းၸၢင်ႈသိုပ်ႇပဵၼ်ၵႂႃႇထႅင်ႈ။ ၼႂ်းပိုၼ်ႉတီႈမိူင်းသၼ်လွႆ ၸိုင်ႈတႆးပွတ်းႁွင်ႇ ၸုမ်းသိုၵ်းမွင်ႇမၢၼ်ႈၶဝ် တေဢဝ်ၶိုၼ်းႁႂ်ႈမၼ်းလႆႈ။ TNLA ၶဝ်ႁူဝ်ၶႆႈၶႃႈ ဝၼ်းမိူဝ်ႈၼႆႉ ၸုမ်းမႆႉၽူင်း တႃႇၽူင်းၵျေႃႇၶဝ် ပေႃးၶႂ်ႈႁႆႈ မိူဝ်ႈၶႂ်ႈလႆႈၶႂ်ႈပဵၼ်တႄႉ ဝူၼ်ႉဝႃႈတေလႆႈယူႇၵတ်းယဵၼ်ၶႃႈ။ ၵူၺ်းဝၼ်းမိူဝ်ႈၼႆႉ သမ်ႉဢမ်ႇမိူၼ်ၼင်ႇတီႈၶဝ်ဝူၼ်ႉ ဢမ်ႇမိူၼ်ၼင်ႇတီႈၶဝ် ၶႂ်ႈလႆႈၶႂ်ႈပဵၼ်ၶႃႈ။ ယွၼ်ႉဝႃႈဢမ်ႇလႆႈယူႇၵတ်းယဵၼ်သေဢမ်ႇၵႃး လုၵ်ႈၼွင်ႉပွင်ပၢႆ သမ်ႉလႆႈမႃးလူႉတၢႆၵႂႃႇထႅင်ႈ ၼႂ်းၵႄႈၵၢင်ပၢင်တိုၵ်း ၸုမ်းသိုၵ်းမွင်ႇမၢၼ်ႈ ၼႂ်းပိုၼ်ႉတီႈမိူင်းသၼ်လွႆ ၸိုင်ႈတႆးပွတ်းႁွင်ႇ လၢႆဢွင်ႈတီႈ ဝူၼ်ႉဝႃႈဢမ်ႇႁိုင်ဢမ်ႇၼၢၼ်း ယိူင်းဢၢၼ်းလႄႈယိူင်းမၢႆ ၸုမ်းသိုၵ်းမွင်ႇမၢၼ်ႈၶဝ် ၵေႃႈတေပဵၼ်ၵႂႃႇလႆႈ မိူၼ်ၼင်ႇတီႈၶဝ်ၶႂ်ႈလႆႈၶိုၼ်း တိုၼ်းဝႃႈဢမ်ႇယၢပ်ႇၶႃႈ။ ယွၼ်ႉဝႃႈပဵၼ်ၸုမ်းသိုၵ်းဢၸူဝ်းယႃႉ ယႃႉဝၢၼ်ႈယႃႉမိူင်း လိူင်ႈၸိုင်ႈလႄႈမိူၵ်ႈမႂ်ႇ ၸုမ်းၼိုင်ႈယႃႉ ၸုမ်းၼိုင်ႈႁိမ်ဝၢၼ်ႈႁိမ်မိူင်း။ ဝၼ်းမိူဝ်ႈၼႆႉ တေလႆႈဝႃႈ မၼ်းၵိုင်ႇလႅပ်ႈၵၼ်ယူႇၶႃႈ။ ၸုမ်းၼိုင်ႈႁိမ်ဝၢၼ်ႈႁိမ်မိူင်း ၸုမ်းၼိုင်ႈယႃႉဝၢၼ်ႈယႃႉမိူင်း လိူင်ႈၸိုင်ႈလႄႈမိူၵ်ႈမႂ်ႇ ၸုမ်းၶွမ်ႇမိဝ်ႇၼိတ်ႉ ၸုမ်းသိုၵ်းမွင်ႇမၢၼ်ႈလႄႈ ၸုမ်းသိုၵ်းလွႆ TNLA ဢၼ်ၶႂ်ႈလႆႈပီႇၼႄႇ ဢၼ်ၶႂ်ႈလႆႈပလွင်ပီႇၼႄႇၼၼ်ႉၵေႃႈ တေဢမ်ႇလႆႈမိူၼ်ၼင်ႇတီႈၶဝ်ၶႂ်ႈလႆႈၶႃႈ။ ၵမ်းလိုၼ်းမႃးၵေႃႈ တေၵိုတ်းဝႆႉဝဵင်းၼမ်ႉသၼ်ႇလႄႈမၢၼ်ႈတူင်ႈ တီႈဢၼ်ၸုမ်းသိုၵ်းမွင်ႇမၢၼ်ႈၶဝ်လႆႈမၵ်းမၼ်ႈပၼ်ၵူၺ်း ဝႃႈၼႆ။ ၼႆႉၵေႃႈပဵၼ်ငဝ်းလၢႆးပၢင်တိုၵ်းၼႃႈသိုၵ်း တီႈမိူင်းသၼ်လွႆ ၸိုင်ႈတႆးပွတ်းႁွင်ႇ ဝၼ်းမိူဝ်ႈၼႆႉၶႃႈ။ ဢေႃႈၶႃႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ထိုင်ပီႈၼွင်ႉၶႃႈ တီႈၶဝ်ႈမႃးၵူတ်းသျႄး ၵူတ်းလၢႆႉ ၵူတ်းတိတ်းတၢမ်းပၼ် ၶျွင်ႈၾဵတ်ႉပုၵ်ႉ လႄႈ ၶျွင်ႈယူႇထုပ်ႉ ယူႇၵူႈၵေႃႉၵူႈၵူၼ်းၶႃႈ။ တွၼ်ႈတႃႇဝၼ်းမိူဝ်ႈၼႆႉ ၶႃႈတေယွၼ်းၵိုတ်းတိုင်ႇလၢႆးၵၢၼ် ဢဝ်ဝႆႉတီႈၼႆႈၵွၼ်ႇၶႃႈ။